မႂ်ႇသုင်ၶႃႈ။ ၾႆးမႆႈႁၢဝ်ႈႁႅင်း တီႈဝဵင်းလူင်ၼေႇပျီႇတေႃႇ မႆႈပႃးၵႂႃႇႁိူၼ်းပဵၼ်လၢႆသိပ်းလင်။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 12 ပီ 2025 ၶိင်ႇၶၢဝ်းယၢမ်း 7 မူင်းပၢႆၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈႁိူၼ်း တီႈဝဵင်းလူင်ၼေႇပျီႇတေႃႇ တီႈဝဵင်းပိၼ်းမၼႃး ပွၵ်ႉယိၼ်ႇဢွင်ႇၼႆၶႃႈဢေႃႈ။ လုၵ်ႉတီႈၾႆးမႆႈႁိူၼ်းလင်ၼိုင်ႈ သိုပ်ႇမႆႈထႅင်ႈလင်ၼိုင်ႈ မႆႈၵႂႃႇမႆႈမႃးၼႆႉ မႆႈပႃးၵႂႃႇႁိူၼ်း 54 လင်ၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၶႄၸွႆႈမွတ်ႇၾႆးၼႆၶႃႈၼေႃႈ။ လွင်ႈလူႉသုမ်းတႄႉ မီးၵႃႈႁိုဝ်ပဵၼ်ၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ဢမ်ႇပႆႇႁူႉၼႆၶႃႈ။ ၵွပ်ႈပိူဝ်ႈဝႃႈ ၾႆးၼႆႉ တိုၵ်ႉမႆႈၵႂႃႇမိူဝ်ႈၵၢင်ၶမ်ႈၶိုၼ်း တီႈပူၼ်ႉမႃးၼႆႉဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၽေးၾႆးဢၼ်ၵိူတ်ႇၶိုၼ်ႈ ၼႂ်းၶမ်ႈၶိုၼ်းသူင်ႇသင်ႇပီၵဝ်ႇ ႁပ်ႉတွၼ်ႈပီမႂ်ႇၼႆၼေႃႈၶႃႈ။ တွၼ်ႈၼႆႉတႄႉၵေႃႈ မီးၶေႃႈမုၼ်းၸိူင်ႉၼင်ႇၼႆၵူၺ်းၼႆဢေႃႈ။ ၵမ်းၼႆႉတႄႉၵေႃႈ ၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ ႁပ်ႉပီမႂ်ႇၵၼ်တီႈလႂ်တၢင်းလႂ်ၽွင်ႈၼႆၶႃႈၼႃႇ ၵေႃႈတွင်ႈတၵ်ႉၵၼ်မႃးလႆႈၶႃႈၼေႃႈ ဢုပ်ႇဢူဝ်းၵၼ်မႃးလႆႈၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈၼႆၶႃႈၼေႃႈ။ လေႃးၽဢမ်ႇဢွၼ်လီ ပၼ်တၢင်းၶီၸဝ်ႈၵဝ်ႇၼႆၶႃႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ မႄႈၵႃႉလွမ်ၶၢႆၼူမ်း ဢၼ်ဢႃႇယုမၼ်းမူတ်းၼႆၶႃႈၼေႃႈ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်းၼမ်ႉၸႂ်ၵူၼ်းၶႃႈၼေႃႈ မႃးဢူဝ်းႁူဝ်ၸႂ်ၵူၼ်းႁဝ်းၶႃႈ ပၢၼ်မိူဝ်ႈလဵဝ်ၼႆႉ ႁဵတ်းလႆႈၵူႈမဵဝ်းတႄႉၶႃႈၼေႃႈ ပီႈၼွင်ႉၶႃႈ။ ဝူၼ်ႉတူၺ်းၶႃႈလေႃႇ ဢဝ်ၼူမ်းဢၼ်ဢႃႇယုမၼ်းမူတ်းယဝ်ႉဢႃႈ မႃးၶၢႆမႅင်ႇပိူၼ်ႈၸိူင်ႉၼႆဢႃႈ။ ပေႃးဝႃႈပိူၼ်ႈသိုဝ်ႉၵႂႃႇ ပိူၼ်ႈၵႂႃႇလဵင်ႉလုၵ်ႈဢွၼ်ႇလုၵ်ႈလၢင်းပိူၼ်ႈ ႁဵတ်းၸိူင်ႉၼႆၼႃႇ လုၵ်ႈဢွၼ်ႇပိူၼ်ႈတေပဵၼ်ႁိုဝ် ၼႃႇၼၼ်ႉၼႆ ၸွင်ႇၶဝ်ဝူၼ်ႉပႃးၵေႃႈဢမ်ႇႁူႉၼေႃႈ။ ဢေႃႈ လီၵူဝ်ႁူဝ်ၸႂ်ၵူၼ်းဢၼ်ဝၢင်းၶႃႈၼေႃႈ ၵႃႈပၢၼ်မိူဝ်ႈလဵဝ်ၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼႆၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ပီႈၼွင်ႉၶႃႈ။ ၵေႃႉလႂ်တီႈထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဢမ်ႇတႅၵ်ႇလႅင်းၸိူင်ႉႁိုဝ်ၼႆၵေႃႈ တွင်ႈထၢမ်မႃးလႆႈ ဢုပ်ႇဢူဝ်းၵၼ်မႃးလႆႈၼႆၶႃႈၼေႃႈ။ မႃးထႅင်ႈၶႃႈ မိူဝ်ႈလဵဝ်ပၵ်းပိူင်ၶႆႈၵျၢမ်းဝႆႉၼေႃႈၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇလူၺ်ႈလွင်ႈဢၼ်တီႈမိူင်းထႆးပိူၼ်ႈဢွၵ်ႇပၵ်းပိူင်မႂ်ႇၼႆၶႃႈ။ ၸႂ်ႈယဝ်ႉၶႃႈ ပၵ်းပိူင်ၼႆႉ တႄႇၸႂ်ႉတိုဝ်းၵႂႃႇ ဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ၶႃႈၼေႃႈ။ ပွင်ႇဝႃႈ မိူဝ်ႈလဵဝ်ပၵ်းပိူင်ဢၼ်ၼႆႉ ၸႂ်ႉတိုဝ်းယဝ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႈၼၼ်ႉယဝ်ႉၶႃႈ ၾၢင်ႉဝႆႉၼႆႉ လီလိူဝ်သေပိူၼ်ႈၼႆၶႃႈၼေႃႈ။ ပေႃးဝႃႈၺႃးမႃးယဝ်ႉၼႆ မၼ်းယၢပ်ႇၽိုတ်ႇၶႃႈၼႃႇ။ မိူၼ်ၸိူင်ႉၼင်ႇ ၸၢႆးၸိူင်း ဢၼ်ၸိုဝ်ႈသဵင်ယႂ်ႇၼႆႉၶႃႈၼေႃႈ ၶႃႈၼႆႉၵေႃႈ လႆႈႁၼ်ပိူၼ်ႈ သူးသူးသၵ်းသၵ်းၶႃႈ။ မိူဝ်ႈဝႃးၼႆႉၼေႃႈ ပိူၼ်ႈၵေႃႈလႆႈဢဝ်တင်းသႃႉမွၵ်ႇသႃႉမၢၵ်ႇမႆႉၼႆႉ ၵႂႃႇတီႈလုမ်းပႃႇတီႇ ပိူဝ်ႈတႃႇၵႂႃႇၵၼ်ႇတေႃးတီႈၶုၼ်ၸဵၼ်ႇၼီႇၼၼ်ႉၶႃႈၼႃႇ။ ပိူဝ်ႈတႃႇၵႂႃႇယွၼ်းၼွမ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢၼ်တႄႉမၼ်းၼႆႉ ၶိင်ႇၶၢဝ်းပီမႂ်ႇၼႆႉ တၢၼ်ႇလီလႆႈၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်းၶႃႈၼေႃႈ။ တွၼ်ႈတႃႇၸၢႆးၸိူင်းၵေႃႈလႆႈလႄႈ ႁူဝ်ၶႆႈၶႃႈၼေႃႈ။ မၼ်းၸၢႆးၼႆႉၵေႃႈ လၢတ်ႈယွၼ်းၼွမ်းၼၼ်ႉၶႃႈၼႃႇၼေႃႈ ဝႃႈတေလႆႈ တႅမ်ႈၵႂႃႇၵႂၢမ်းလိူင်ႈၵႂၢမ်းၸိူင်းၸိူင်ႉၼၼ် ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပႃႈၼၢင်းၼႆႉၶႃႈၼေႃႈ တႅမ်ႈမႃးဝႃႈ ႁူႉတႃႉလီ တႃႉလီၵူဝ်လႃႈမိူင်းၵူၼ်းၼႆႉၵေႃႈၼေႃႈ ဝႃႈတေပဵၼ်ၼႆၵႂႃႇတိၵ်းတိၵ်းယဝ်ႉႁႃႉ မိူင်းၼိုင်ႈလႄႈမိူင်းၼိုင်ႈ ႁိူၼ်းၼိုင်ႈလႄႈႁိူၼ်းၼိုင်ႈ ပေႃးဢမ်ႇမႅၼ်ႈၵၼ်မႃးၵေႃႈ ၸုမ်းလႂ်ႁိူၼ်းလႂ် မီးလၢၵ်ႈၼၢၵ်ႈၵွင်ႈၵၢင်ႇၵေႃႈ ဢဝ်ပွႆႇသႂ်ႇယိုဝ်းသႂ်ႇၵၼ်တိၵ်းတိၵ်း မိူင်းၵူၼ်းၼႆႉတႄႉ တေႁဵတ်းတီႈၵၼ်ၵႂႃႇတိၵ်းတိၵ်းယဝ်ႉႁိုဝ်ၼႆၼေႃႈ။ ၼၼ်ႉယဝ်ႉဝႃႈ ပေႃးဝႃႈတူၺ်းၵႂႃႇတူၺ်းမႃးၼႆ ဢူၺ်းၼေႃႈ ၽႂ်ၽႂ်ၵေႃႈ ၶႂၢၵ်ႈဢႃႇၼႃႇၸၢၵ်ႈ ႁင်းၽႂ်ႁင်းမၼ်း ႁဵတ်းၼႆၼေႃႈ ပီႈၼွင်ႉႁဝ်းၶႃႈ။ ဢၼ်တႄႉမၼ်းၼႆႉ မီးဝႆႉမိူင်းၽႂ်မိူင်းမၼ်းၼႆ မၼ်းၵေႃႈယူႇလီၵိၼ်ဝၢၼ်ၶိုၼ်ႈယႂ်ႇမႂ်ႇသုင်ယူႇၶႃႈၼေႃႈ။ ၵူၺ်းၵႃႈဝႃႈ ပိူၼ်ႈၵေႃႈႁဵတ်းသၢင်ႈတိၵ်းတိၵ်းၼႆၶႃႈဢေႃႈ။ လႄႈပိူၼ်ႈၵေႃႈဝႃႈ ပေႃးဝႃႈဢဝ်ပၢႆးၵၢၼ်မိူင်းၵၢၼ်သိုၵ်းဝႃႈတႄႉ မၼ်းယူႇလၢႆဢမ်ႇလႆႈၼၼ်ႉၶႃႈၼႃႇၼေႃႈ။ မိူဝ်ႈလႂ်တီႈဝႃႈ ဢမ်ႇတူင်ႉဢမ်ႇၼိုင်ၼႆၵေႃႈ မၼ်းၵေႃႈႁဵတ်းႁႂ်ႈတူၵ်းလၢဝ်တူၵ်းလိုၼ်းပိူၼ်ႈၵႂႃႇၼႆ မၢင်ၵေႃႉၶဝ်ၵေႃႈယုမ်ႇယမ်ၸိူင်ႉၼၼ်ၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပိူၼ်ႈႁဵတ်းတႄႉၼႃႇ ၵူၼ်းထႆးၼႆႉ မၼ်းၽိင်ႈငၢမ်းၵူၼ်းဢၼ်ၵိုၵ်းၶိူဝ်းမႃး ၵေႃႈယၢမ်ႈယူႇ ပေႃးဢမ်ႇတူဝ်ထူပ်းတူၺ်း ဢမ်ႇပွင်ႇၸႂ် တႆးႁဝ်း တႆးႁဝ်း။ ဢေႃႈ ဢၼ်ၼႆႉၵေႃႈ ၶႂ်ႈလၢတ်ႈဝႃႈ ၵဵဝ်ႇၵပ်းပႃးလွင်ႈၾိင်ႈၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ၵၢၼ်ႁဵၼ်းႁူႉလွင်ႈၾိင်ႈပိူၼ်ႈၼႆႉၼႆ လမ်ႇလွင်ႈတႄႉတႄႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵေႃႉႁၵ်ႉၵၼ်ၼႆႉ ဢမ်ႇၵိုင်ႇလီလႆႈႁဵတ်းတီႈၵၼ်ၼႆၼေႃႈ။ ၸႂ်ႈယဝ်ႉၶႃႈ မၢင်ပွၵ်ႈမၢင်လႂ်ၵေႃႈ တေဝႃႈဢမ်ႇႁၵ်ႉၵၼ်ၵေႃႈ သမ်ႉဝႃႈၶႅၼ်ၵၼ်ဝႃႈၼေႃႈ။ ၶႅၼ်ၵႂႃႇၶႅၼ်မႃး သမ်ႉဝႃႈထိုင်တီႈႁဵတ်းတီႈၵၼ်ၼႆၶႃႈၼႃႇ။ ဢၼ်ၼႆႉ ပီႈႁဝ်းၶႃႈ ပၼ်တၢင်းႁၼ်ထိုင်မႃးတီႈ ၼၢင်းမေႃမေႃဢေးၶႃႈၼေႃႈ။ ထုၵ်ႇၺႃးၵေႃႉႁၵ်ႉႁဵတ်းတီႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၸႂ်ဢမ်ႇလီၸွမ်းၼႆၶႃႈၼေႃႈ။ မႃးထႅင်ႈၶႃႈ ထွမ်ႇယူႇတီႈသီႇပေႃႉၶႃႈၼႆၶႃႈ။ ထွမ်ႇယူႇၵူႈမိူဝ်ႈၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ တီႈပၼ်ဢဵၼ်ပၼ်ႁႅင်း။ ထုင်ႉမၢဝ်း ထွမ်ႇယူႇတီႈထုင်ႉမၢဝ်းၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ တၢင်းထုင်ႉမၢဝ်းၶႃႈ။ မႃးထႅင်ႈၶႃႈၼေႃႈ မႂ်ႇသုင်ၶႃႈ ယူႇတီႈသီႇပေႃႉသေ ပၼ်ႁႅင်းယူႇၶႃႈ ႁႂ်ႈယူႇလီလွတ်ႈၽေးၵိၼ်သေၵမ်း မိူၼ်ၵၼ်ၶႃႈ။ မိူဝ်ႈၼႆႉၵေႃႈပဵၼ်ပီမႂ်ႇယဝ်ႉၼႆၶႃႈၼေႃႈ ၶိင်ႇၶၢဝ်းယၢမ်းၼႆႉၵေႃႈ ဝႆးၼႃႇၶႃႈၼေႃႈ ပီႈၼွင်ႉၶႃႈ။ ပီၼိုင်ႈယဝ်ႉပီၼိုင်ႈ ပူၼ်ႉၵႂႃႇ ပူၼ်ႉၵႂႃႇ ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၵေႃႈ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းယူႇ ၵူႈဝၼ်း ၵူႈလိူၼ် ၵူႈပီ ႁဵတ်းၸိူင်ႉၼႆၼႃႇ။ မၢင်ၵေႃႉၵေႃႈလၢတ်ႈဝႃႈ ဢူဝ်း တွၼ်ႈတႃႇႁဝ်းၼႆႉ တၢင်းသိူဝ်းၸႂ်ဢၼ်ဝႃႈၼႆႉ ပဵၼ်သင်ၵေႃႈ ဢမ်ႇႁူႉယဝ်ႉ ဢမ်ႇႁူႉၸၵ်းၶေႃႈၵႂၢမ်းဢၼ်ဝႃႈသိူဝ်းၼႆဝႃႇ။ မၢင်ၵေႃႉၵေႃႈ သမ်ႉဝူၼ်ႉဝႃႈ ႁဵတ်းၸိူင်ႉၼႆဝႃႇ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈလူး ၸွင်ႇမီးၶႃႈ ၸိူင်ႉၼႆၼႆၼႆၼေႃႈ။ ဢၼ်တီႈၶႃႈၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ႁဝ်းၶႃႈလူဝ်ႇဝူၼ်ႉဝႃႈ တၢင်းပိူၼ်ႈတၢင်းႁဝ်း ႁဵတ်းၸိူင်ႉၼႆ မိူင်းၵူၼ်းၼႆႉ မီးႁဝ်းၵေႃႉလဵဝ်ၼေႃႈ။ ဢၼ်ပိူၼ်ႈၼႃႇလိူဝ်ႁဝ်းၵေႃႈမီး ဢၼ်ပိူၼ်ႈသႃႇလိူဝ်ႁဝ်းၵေႃႈမီး ႁဵတ်းၼႆၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵႂၢမ်းၵူၼ်းထဝ်ႈဝႃႈဝႆႉ ယႃႇပေလႃႈလီႈလၢတ်ႈလိတ်ႈလူင်ၵႂႃႇ ဢၼ်ဝႃႈၼၼ်ႉ မႅၼ်ႈတႄႉယဝ်ႉၶႃႈၼေႃႈ ၼႆၶႃႈၼေႃႈ။ လၢတ်ႈလိတ်ႈလၢတ်ႈလႆႈ လိတ်ႈဢမ်ႇလႆႈ ၶေႃႈၵႂၢမ်းမၢင်ၶေႃႈၼႆႉ ၶေႃႈၵႂၢမ်းမၢင်ၶေႃႈၼႆႉ ၽၢႆသေၽႃႉသေမိတ်ႈၼႆၼေႃႈ။ မႅၼ်ႈယဝ်ႉၶႃႈ။ မိူၼ်ၸိူင်ႉၼင်ႇၸၢႆးၸိူင်းၼႆႉ မိူဝ်ႈတႄႇမၼ်းတႄႉ မၼ်းၸၢႆးဝႃႈ မၼ်းၸၢႆးမဝ်းၼႆၶႃႈဝႃႈၼႃႇ ႁၼ်သၢဝ်လဝ်ႈႁႅဝ်ၵေႃႈ တႅမ်ႈယွၵ်ႇၵႂႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉ ဢလူဝ်း မၼ်းၸၢႆးၼႆႉ ႁူဝ်ၶႆႈၶႃႈဢေႃႈၼႃႇ။ ႁဵတ်းၼႆ ၾၢႆႇၼိုင်ႈၵေႃႈ ၼႃႇမႄႇၸိုဝ်ႈသဵင်ၶႃႈၼေႃႈ ၸိုဝ်ႈသဵင်ၼႆႉ သၢင်ႈမႃးပဵၼ်လၢႆပီမိူင်းယဝ်ႉၶႃႈၼေႃႈ။ မိူဝ်ႈလဵဝ်တႄႉ တႄႇပေႃးလႃႈသိုဝ်ႈသိုဝ်ႈၵေႃႈ ၸိုဝ်ႈသဵင်လူႉၵႂႃႇၼၼ်ႉၶႃႈၼႃႇ။ ယဝ်ႉၵေႃႈ မၼ်းပဵၼ်လွင်ႈတီႈလီဢၢႆႁႅင်းၼႃႇၼေႃႈ။ ပိူၼ်ႈၵေႃႈဝႃႈ ဢူဝ်း ၸၢႆးၸိူင်းဢီႈသင် လၢတ်ႈၵႂၢမ်းၸိူင်း လၢတ်ႈၵႂၢမ်းလိုင်းၼႃႇၼေႃႈ လၢတ်ႈၵႂၢမ်းတႆႈသိၼ်ႈတႆႈသိူဝ်ႈ ၸိူင်ႉၼႆ။ မၢင်ၵေႃႉၵေႃႈဝႃႈ သေလၢႆတီႈပၼ်ႁႅင်းမႃး ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၼၼ်ႉၼႃႇဝႃႈ ဢၼ်ၵၢၼ်တီႈပဵၼ်တူဝ်ယၢင်ႇတီႈလီလႄႈ ၸိူင်ႉၼႆၼႃႇ လမ်ႇလွင်ႈၼႃႇၶႃႈၼေႃႈ။ ယိင်ႈပဵၼ်ၵူၼ်းမီးၸိုဝ်ႈမီးသဵင်ဝႃႈ ၵူၼ်းႁွင်ႉၵႂၢမ်းဝႃႈ ၵူၼ်းပဵၼ်ၸၢႆးၸိူင်းၼၢင်းၸိူင်းဝႃႈ ပေႃးဝႃႈႁဵတ်းၽိတ်းဢိတ်းၼိုင်ႈၼႆၵေႃႈ ပိူၼ်ႈဢဝ်ႁူႉတင်းမိူင်းယဝ်ႉၶႃႈၼႃႇၼေႃႈ။ လီၾၢင်ႉတႄႉတႄႉၼႆၶႃႈၼႃႇ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ။ လူင်းတၵ်ႉၵၼ်မႃးလႆႈၶႃႈ။ မႂ်ႇသုင်ပီမႂ်ႇၶႃႈၼႆၼေႃႈ။ ပၼ်ႁႅင်းယူႇတႃႇသေႇၶႃႈ။ ပီမႂ်ႇၼႆႉၵႂႃႇတီႈလႂ်ၶႃႈ ႁဝ်းသၢႆမွၵ်ႇႁွမ်တႄႉၵေႃႈ ဢမ်ႇလႆႈၵႂႃႇလႂ်ၶႃႈၼႃႇ ပီမႂ်ႇၼႆႉ။ ဢၼ်တႄႉမၼ်းၼႆႉ မိူဝ်ႈၼႆႉၼေႃႈ မိူဝ်ႈလဵဝ်တီႈၶႃႈယူႇၼႆႉ ပဵၼ်ဝၼ်းထီႉ 31 ၵၢင်ၶမ်ႈ တီႈ Times Square ၼႆႉ တီႈဝဵင်းလူင်ၼိဝ်းယွၵ်ႉၼႆႉ ပိူၼ်ႈႁပ်ႉတွၼ်ႈပီမႂ်ႇၶႃႈၼႃႇ ၵိုၼ်းလူင်ဝႆႉၼေႃႈ ၵူၼ်းလၢႆတီႈလၢႆတၢင်းၼႆႉ ပိူၼ်ႈၵေႃႈမႃးႁူမ်ႈႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈၶႃႈႁဝ်းတႄႉ ဢမ်ႇလႆႈၵႂႃႇ ယွၼ်ႉဝႃႈၵူၼ်းၼႆႉမၼ်းၵိုၼ်းႁႅင်းၼႃႇၼႆၶႃႈဝႃႈၼႃႇ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။